မႂ်ႇသုင်ၶႃႈ ၸိုဝ်ႈၶႃႈတႄႉ ႁွင်ႉဝႃႈ ၼၢင်းဢႅတ်ႉသ်ၵီႇမူဝ်ႇ ၼႆၼၼ်ႉၶႃႈၼႃႇ။ ၸၢတ်ႈတီႈၵိူတ်ႇတႄႉ ပဵၼ်တီႈလၢႆးၶႃႈၵူၺ်းၶႃႈ။ လုၵ်ႉတီႈပႃႇတီႇသိူဝ်ၽိူၵ်ႇ တီႇမူဝ်ႇၶရႅတ်ႉတိၵ်ႉပႃႇတီႇ ၸၢဝ်းၶိူဝ်းတႆးႁဝ်းၵေႃႈ ပၢင်လိူၵ်ႈတင်ႈ 2020 ၼႆႉၶႃႈ လႆႈၶဝ်ႈၶဵတ်ႇၶဵတ်ႇ တႅၼ်းၽွင်းၸႄႈမိူင်း ၶဵတ်ႇမၢႆ 1 ၼႆႉၶႃႈ ပီႈၼႄႇလုတ်ႉတေႃႇ မႄႈသၼ်ႇတႃႇၼႆႉ ဢမၢတ်ႈ 7 ၼႆႉၶႃႈဢေႃႈ ၵႆႉၸႄႈဝဵင်းလၢႆးၶႃႈၼႆႉၵူၺ်းၶႃႈ။ တေႃႈလဵဝ်တႄႉ ပိုတ်ႇဝႆႉ ႁူင်းႁဵၼ်းၸၼ်ႉဢွၼ်ႇၼႆႉၶႃႈၼႃႇ ၵွၼ်ႇပရီႇသၵူၼ်းၼႆႉၶႃႈ ၽူႈပၢၼ်ၸဝ်ႈ တေႁဵတ်းထၢင်ႇလၢႆးၵၢၼ်မေႃသွၼ်ၼႆႉၶႃႈဢေႃႈ။ ၶႃႈတႄႉ မိူဝ်ႈ 2001 ၼႆႉ လႆႈဢွင်ႇဝႆႉၸၼ်ႉ 10 ႁဵဝ်ၵေႃႈ ၶိုၼ်ႈဝႆႉတီႈ ဢေးတႃႇယႃႇ ဢသူဝ်းယႃႇ ၼီႇပိၺ်ႇၺႃႇ ၵေႃးလဵၵ်ႉ ၼႆၼၼ်ႉၶႃႈၼႃႇ။ ၶိုၼ်ႈဝႆႉၽၢႆႇ IT ၼႆႉၶႃႈ Information Technology ၼႆၼၼ်ႉၶႃႈ။ ပေႃးယဝ်ႉၵေႃႈ ၶိုၼ်းၸွႆးမႃး ၶိုၼ်းၽၢႆႇ ဢဝေးသင် ၵႆႉ ၸၼ်ႉၸွမ်ပၢင်လူင်ႁဵဝ်ၵေႃႈ လႆႈပွႆႉဝႆႉ in English ၼႆၶႃႈဢေႃႈ။ 2014 ၼႆႉ သမ်ႉၼႆႉ ပႃႇတီႇၵၢၼ်မိူင်းသိူဝ်ၽိူၵ်ႇၼႆႉ ၶိုၼ်းဢွၵ်ႇမႃးၼၼ်ႉၶႃႈၼႃႇၼေႃႈ။ ၶဝ်ၶိုၼ်းမႃးသပ်းလႅင်းၼႄဝႃႈ ၵၢၼ်မိူင်းၼႆႉ မၼ်းတေလႅၵ်ႈလၢႆႈၸိူင်ႉၼႆ 2008 ၼႆႉ မီးၸိူင်ႉၼႆ လူင်ပွင်ၸိုင်ႈမႂ်ႇၼႆႉ မၼ်းတေဢွၵ်ႇမႃးၸိူင်ႉၼႆ ယဝ်ႉလႄႈ မႃးသပ်းလႅင်းၼႄၵေႃႈ ႁဝ်းၶႃႈၵေႃႈ ႁဝ်းၶႃႈၼႆႉ ၶႃႈၵေႃႈ ၶိုၼ်းၶဝ်ႈၸႂ်ဝႃႈ ဢဝ်ႁဝ်းၶႃႈ လူဝ်ႇလႆႈႁဵတ်းတႃႇတႆးႁဝ်းယူႇၶႃႈဢေႃႈၼႆ ဢဝ်ႁႅင်းဢၼ်ၼၼ်ႉ ၼိုင်ႈဢၼ်ႁေၵေႃႈ ၶိုၼ်းတေၶဝ်ႈမႃးၼႂ်းၵၢၼ်မိူင်းၼႆၼၼ်ႉၶႃႈဢေႃႈ။ ဝၢႆး 2010 ၼႆႉ ၶဝ်ႈႁဵတ်းပဵၼ်ၽူႈၶဝ်ႈၸုမ်းပႃႇတီႇသိူဝ်ၽိူၵ်ႇယဝ်ႉလႄႈ ၶိုၼ်းလႆႈၶဝ်ႈၶဵတ်ႇၶဵင်ႇ တႅၼ်းၽွင်းၸႄႈမိူင်း ၶဵတ်ႇမၢႆ 1 တီႈတလဵဝ်ၼႆႉၵူၺ်းဢွၼ်ႇၶႃႈ။ ၵေႃႈမိူဝ်ႈ 2010 တႄႉ လႆႈဢွင်ႇပေႉယဝ်ႉၵေႃႈ လႆႈႁဵတ်း လႆႈဢဝ်ပုၼ်ႈၽွၼ်းႁဵတ်းဝႆႉပၼ် ၵူၼ်းတင်းၼမ်ဝႆႉ ၵေႃႈမီးဝႆႉၼမ်ယူႇၶႃႈ။ လွင်ႈၶျေႃးၵူၼ်းၼႆႉ ၶျေႃးထူဝ်ႇၼႆႉ ၶျေႃးလူတ်ႉၼႆႉ ၸိူဝ်းၼၼ်ႉၼႃႇၶႃႈ တဵမ်ၵႂႃႇၶျေႃးၵႃး ၵႅမ်ၼၼ်ႉၶႃႈၼေႃႈ။ ၸိူဝ်းၼၼ်ႉ လႆႈၸွႆႈတၢင်ႇထိုင်တီႈလူင်ပွင်ၸိုင်ႈႁဝ်းၵေႃႈ ဝၢႆးသေၼၼ်ႉ ၵႆႉလၢႆးၶႃႈၼႆႉ လူတ်းယွမ်းမႃးမူတ်းမူတ်းၼႆၶႃႈ။ ပေႃးယဝ်ႉၵေႃႈ မၼ်းၸင်ႇ တေမီးထႅင်ႈ တီႈႁူင်းယႃႁဝ်း ၶူၺ်းၶၢၼ်းဢမ်ႇတဵမ်ထူၼ်ႈၼၼ်ႉၶႃႈၼေႃႈ၊ ၶူၺ်းၶၢၼ်းတူင်ႇပျဵတ်ႉသီးၸိူဝ်းၼႆႉ ဢမ်ႇတဵမ်ထူၼ်ႈလႄႈ လႆႈၸွႆႈႁႃပၼ်ၸိူဝ်းၼၼ်ႉၵေႃႈ တေမီးမႃးၶႃႈ။ သင်ဝႃႈ 2020 ၼႆႉၶႃႈ လႆႈဢွင်ႇပေႉၵႂႃႇတႄႉၼႆၸိုင်ၼႆႉ ပၼ်ႁႃၸႄႈဝဵင်းဢွၼ်တၢင်းၼႆႉၼၼ်ႉၶႃႈၼေႃႈ၊ ၸႄႈဝဵင်းႁဝ်းၼႆႉ မၼ်းလႆႈမီးဢီႈသင်ၶႃႈလႃႇၼႆ မႃးပွင်ႇၸႂ်ၶႃႈ မႆႈၾၢင်ၼၼ်ႉၶႃႈၼေႃႈ။ ပေႃးဝႃႈၶႂ်ႈႁဵတ်း ႁႂ်ႈမၼ်းလႆႈမိူၼ်ၼႆယူႇၼႆၸိုင်ၼႆႉ ႁဝ်းတေယွၼ်း 150,000 လႄႈ 200,000 ၼႆႉ တေမီးၸိူင်ႉၼႆၶႃႈ။ ပေႃးၼၼ်ၼႆႉ ပီႈၼွင်ႉၵူၼ်းမိူင်းမၢင်ၸိူဝ်း ဢမ်ႇပဵၼ်လႆႈႁၢမ်ႈ ပေႃးဝႃႈတေၵႂႃႇႁဵတ်းတႄႉတႄႉလႄႈ တေဢဝ်ပိူင်မၼ်းဝႃႈ တေပႂ်ႉ 28 ဝၼ်းၼႆၸိုင်ၼႆႉ ၶဝ်တေၶၢႆႉၶၢဝ်းယၢမ်းမၼ်းၶႃႈႁိုဝ်။ ပေႃးဢမ်ႇၼၼ်ၵေႃႈ ပေႃးတေၵႂႃႇဢဝ်ထိုင် 28 ဝၼ်းၼႆ ၵႂႃႇဢဝ်လႄႈ ဢူႈၸီႇမီးဝႃႈၸိူဝ်းၼႆႉၼႆႉ ၶဝ်တေဢဝ်ဢၵျၢင်ႉပျႃးၶျၢတ်ႈၵူႈမဵဝ်းမဵဝ်း ဢဝ်လွင်ႈတၢင်းမၼ်းၵူႈမဵဝ်းမဵဝ်းႁေၵေႃႈ ၶိုၼ်းဢဝ်လႆႈယၢပ်ႇၼၼ်ႉၶႃႈၼႃႇၼေႃႈ။ ပၼ်ႁႃၸိူဝ်းၼႆႉၼႆႉၵေႃႈ ၶႃႈတေၶႂ်ႈၵႄႈလိတ်ႈပၼ်ၼႆႉ တေမီးဢၼ်ၼႆႉဢၼ်ၼိုင်ႈၶႃႈ။ ပေႃးယဝ်ႉသမ်ႉ မိူၼ်ၸိူင်ႉဝႃႈ လူတ်ႉတမ်ၵၼ်ၼေႃႈၼႆႉၵေႃႈ ယႄးၶဝ်တေၵႂႃႇလွၵ်ႇငိုတ်ႈၵူၼ်းမိူင်းႁေၵေႃႈ ၵိၼ်ငိုၼ်းလၢႆလၢႆႁႃႉ ၸိူဝ်းၼၼ်ႉ ပၼ်ႁႃလဵၵ်ႉလဵၵ်ႉၼွႆႉၼွႆႉၸိူဝ်းၼႆႉၵေႃႈၼႆႉ မၼ်းတေမီးၼမ်ႁႅင်းၼႃႇၶႃႈ။ ၶေႃႈၵမ်းလိုၼ်းသုတ်းတႄႉၶႃႈ ၶႂ်ႈၽၢၵ်ႇထိုင် ပေႃႈမႄႈၵူၼ်းမိူင်းၶဝ် ဢၼ်တေမႃးတွတ်ႈတၼ်ၵႅပ်ႉၵၢင်ၸႂ်ၼၼ်ႉ သင်ဝႃႈ ၼၢင်းယိင်းႁဝ်းၶႃႈ ပေႉၵႂႃႇၼမ်ၼမ်ၼႆၸိုင် ၸၢတ်ႈပၢၼ်ၼၢင်းယိင်းလႄႈ လုၵ်ႈဢွၼ်ႇၼႆႉတႄႉ မၼ်းတိုၼ်းတေတိူဝ်းလႅၵ်ႈလၢႆႈမႃးႁေ ဢမ်ႇၵႃး လွင်ႈငမ်းယဵၼ်ၼႆႉ ၵၢၼ်မိူင်းဢၼ်ႁဝ်းတေသၢင်ႈလႆႈ ဢၼ်ႁဝ်းတေႁဵတ်းလႆႈၼႆႉ မၼ်းၵေႃႈတေၵႂႃႇမိူၼ်ၼင်ႇ ၽူႈၸၢႆးၶဝ်ပေႉၵႂႃႇၼၼ်ႉၵူၺ်းၼႆၶႃႈ တႄႉၶႃႈ တေၶႂ်ႈလၢတ်ႈၸိူင်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ ၼင်ႇလိူင်ႈဢီႈသင်သေဢမ်ႇဝႃႈ သင်ဝႃႈမၼ်းမီးတိုဝ်ႉတၢင်းသေ တေႁဵတ်းလႆႈ တေပွင်ပဵၼ်လႆႈယူႇၼႆၶႃႈ ၸင်ႇၶႃႈတေဢဝ်ၼမ်ႉၵတ်ႉၶႃႈလႄႈ ၶတ်းၸႂ်ႁဵတ်းပၼ်ၵႂႃႇၼႆၶႃႈဢေႃႈ။